တွၼ်ႈတႃႇတေမီးလွင်ႈၸမ်ၸႂ်ၵၼ်တိူဝ်းလိူဝ်ၵဝ်ႇၼၼ်ႉၼႆ တပ်ႉသိုၵ်းမၢၼ်ႈလႄႈတင်းတပ်ႉသိုၵ်းရတ်ႉသျႃး လႆႈၸတ်းႁဵတ်းပၢင်ယိုဝ်းၵွင်ႈၶႅင်ႇၵၼ် ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ တွၼ်ႈတႃႇတပ်ႉသိုၵ်းမိူင်းရတ်ႉသျႃးလႄႈတင်းတပ်ႉသိုၵ်းမၢၼ်ႈၶဝ် တေမီးလွင်ႈၸမ်ၸႂ်ၵၼ်တိူဝ်းလိူဝ်ၶိုၼ်ႈမႃးၼႆၼၼ်ႉ မိူဝ်ႈၼႂ်းဝၼ်းထီႉ 1 ဝၼ်း တေႃႇပေႃးထိုင်ဝၼ်းထီႉ 3 ဝၼ်းၼၼ်ႉၼႆ တင်းသွင်ၸိုင်ႈမိူင်း လႆႈၸတ်းႁဵတ်းပၢင်ၽိုၵ်းၽွၼ်ႉၵၢၼ်သိုၵ်းၸၼ်ႉ ၽူႈမီးၸၼ်ႉၵၢင်ၶႃႈၼႃႇ လႆႈၸတ်းႁဵတ်းႁူမ်ႈၵၼ်ၶႃႈဢေႃႈ။ ဢေႃႈၶႃႈ ပိုၼ်ႉတီႈဢၼ်ၸတ်းႁဵတ်းပၢင်ၽိုၵ်းၽွၼ်ႉၵၢၼ်သိုၵ်းၸၼ်ႉ ၽူႈမီးၸၼ်ႉၼႆႉၶႃႈၼႃႇ တေႁဵတ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈဢေႃႈ။ ဢၼ်ၼႆႉၵေႃႈၼႆ မိူင်းႁူမ်ႈတုမ်မျၢၼ်ႇမႃႇ ပဵၼ်ၸဝ်ႈႁိူၼ်းသေ ႁပ်ႉတွၼ်ႈဢဝ်တင်းတပ်ႉသိုၵ်းရတ်ႉသျႃးၶဝ် တွၼ်ႈတႃႇတေမႃးၽိုၵ်းသွၼ်ၵၢၼ်သိုၵ်းႁူမ်ႈၵၼ်တင်းတပ်ႉသိုၵ်းမၢၼ်ႈၼၼ်ႉၶႃႈၼႃႇ။ ပိုၼ်ႉတီႈဢၼ်လႆႈၸတ်းႁဵတ်းပၢင်ၶီႈၶဵင်ႇယိုဝ်းၵွင်ႈၵၼ်ၼႆႉၶႃႈၼႃႇ တေပဵၼ်တီႈဝၢင်းယိုဝ်းၵွင်ႈ မီႇတႃႇ 600 ဢႃႇသီႇယၼ်ႇၶႃႈ ဢၼ်မီးတီႈႁူင်းႁဵၼ်းၽူႈမီးၸၼ်ႉ ၼႂ်းတီႈပထူၼၼ်ႉသေၼႆ တင်းသွင်ၽၢႆႇၵေႃႈလႆႈၸတ်းႁဵတ်းၵႂႃႇၶႃႈၼႃႇ။ လႄႈ ၼႂ်းဝၼ်းထီႉ 1 တေႃႇပေႃးထိုင်ဝၼ်းထီႉ 3 ဝၼ်းၶႃႈၼေႃႈ ပေႃးဝႃႈၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ် ၽိုၵ်းၽွၼ်ႉၵၢၼ်ၽၢႆႇၽူႈမီးၸၼ်ႉ လႅၵ်ႈပိၼ်ႇတၢင်းႁူႉၵၼ်ၼၼ်ႉသေ ဝၢႆးသေၼၼ်ႉယဝ်ႉၼႆၵေႃႈ ဢဝ်တိုဝ်ႉတၢင်းၼႆႉသေလႄႈ ၶႅင်ႇၵၼ်ယိုဝ်းၵွင်ႈၼၼ်ႉၶႃႈၼႃႇ။ ၼၼ်ႉၶႃႈၼႃႇ တၢင်းၽၢႆႇမိူင်းႁူမ်ႈတုမ်မျၢၼ်ႇမႃႇ တင်းတပ်ႉသိုၵ်းမၢၼ်ႈၶဝ် တေမီးပႃးၽူႈႁွင်ႈၵၢၼ်ၽၢႆႇႁူမ်ႇလူမ်ႈၸိုင်ႈမိူင်း ၵႅမ်ႁွင်ႈၵၢၼ်ၽၢႆႇၽိုၵ်းသွၼ်တပ်ႉသိုၵ်းမၢၼ်ႈ ယဝ်ႉၵေႃႈပဵၼ်ၽူႈမီးၸၼ်ႉၶႃႈၼႃႇ ၸၼ်ႉၸွမ်ႁၢၼ် ဢွင်ႇမဵဝ်းတႅၼ်ႉ ယဝ်ႉၵေႃႈ ၽူႈမီးပုၼ်ႈၽွၼ်းထႅင်ႈလၢႆလၢႆၵေႃႉၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်ႈႁူမ်ႈၸွမ်းၶႃႈၼႃႇ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်။ လိူဝ်သေၼၼ်ႉၶႃႈ တေမီးတင်းၽူႈမီးၸၼ်ႉထႅင်ႈလၢႆလၢႆၵေႃႉၶႃႈၼႃႇ တေဢဝ်ၸၼ်ႉႁူဝ်သိုၵ်းလူင် တေႃႇပေႃးထိုင်ၸၼ်ႉၶုၼ်သိုၵ်းလူင်ၼၼ်ႉၼႆႉ တေမီးထႅင်ႈလၢႆလၢႆၵေႃႉၶႃႈၼႃႇ ၶဝ်ႈႁူမ်ႈၼႂ်းပၢင်ပွႆးၼႆႉၶႃႈ။ ယဝ်ႉၵေႃႈ တၢင်းၽၢႆႇရတ်ႉသျႃးၶဝ်ၼႆႉၵေႃႈ မီးၽူႈမီးၸၼ်ႉလၢႆလၢႆၵေႃႉၶႃႈၼႃႇ ၵေႃႈမႃးၶဝ်ႈႁူမ်ႈၸွမ်းၵၼ်ၶႃႈဢေႃႈ။ တီႈပၢင်ၸတ်းႁဵတ်းပၢင်ၽိုၵ်းၽွၼ်ႉၼမ်ႉၵတ်ႉၽူႈမီးၸၼ်ႉတပ်ႉသိုၵ်းတင်းသွင်မိူင်းၼႆႉၶႃႈၼႃႇ ယဝ်ႉၵေႃႈတေမီးၼႄၽၢင်ႁၢင်ႈသိုၵ်းၵႂႃႇ ၸဵမ်ၼႆႉ ႁူမ်ႈထိုင်ပႃးတင်း ပူၵ်းၸွမ်ပိဝ်မိူင်းရတ်ႉသျႃးလႄႈ ၸွမ်ပိဝ်မိူင်းမၢၼ်ႈၶႃႈၼႃႇ ပူၵ်းၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၽူႈၶဝ်ႈၸုမ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ လႆႈလၢတ်ႈၼႄဝႃႈ တွၼ်ႈတႃႇဝႃႈ ၼႄၽၢင်ႁၢင်ႈ ၼႄႁႂ်ႈၵမ်ႇၽႃႇႁူႉဝႃႈ တပ်ႉသိုၵ်းမၢၼ်ႈလႄႈတင်းတပ်ႉသိုၵ်းရတ်ႉသျႃးၼႆႉ ယင်းပဵၼ်ဢူၺ်းလီၵၼ်ၼႆလႄႈ ၸင်ႇဝႃႈလႆႈၸတ်းႁဵတ်းၼႆသေ လႆႈၸတ်းႁဵတ်းပၢင်ၽိုၵ်းၽွၼ်ႉၽူႈမီးၸၼ်ႉႁူမ်ႈၵၼ်ၼႆသေ ယဝ်ႉၵေႃႈ ၸင်ႇလႆႈၶီႈၶဵင်ႇပၢင်ယိုဝ်းၵွင်ႈ ၸင်ႇလႆႈၸတ်းႁဵတ်းပၢင်ၶီႈၶဵင်ႇယိုဝ်းၵွင်ႈၶႅင်ႇၵၼ်ၼႆၼႆၵေႃႈ တေၼႄႁႂ်ႈၵူႈမိူင်းမိူင်းလႆႈႁူႉဝႃႈ ယၢမ်းတေႃႈလဵဝ်ၼႆႉ တင်းမိူင်းႁူမ်ႈတုမ်မျၢၼ်ႇမႃႇ တပ်ႉသိုၵ်းမၢၼ်ႈလႄႈတင်းတပ်ႉသိုၵ်းရတ်ႉသျႃး တပ်ႉသိုၵ်းၸိုင်ႈမိူင်းရတ်ႉသျႃး ယင်းတိုၵ်ႉပဵၼ်ဢူၺ်းလီၵၼ်ယူႇၼႆၼၼ်ႉၼႆ ၽူႈၶဝ်ႈၸုမ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တွၼ်ႈတႃႇတေမီးလွင်ႈၸမ်ၸႂ်ၵၼ်တိူဝ်းလိူဝ်ၵဝ်ႇၼႆၼၼ်ႉၼႆ တပ်ႉသိုၵ်းမၢၼ်ႈလႄႈတင်းတပ်ႉသိုၵ်းရတ်ႉသျႃး လႆႈၸတ်းႁဵတ်းပၢင်ယိုဝ်းၵွင်ႈၶႅင်ႇၵၼ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၵူၼ်းတူၵ်းၶွၵ်ႈ ဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵုမ်းၶင်တူဝ်ဝႆႉ တီႈဝဵင်းၵူတ်ႉၶၢႆၼၼ်ႉၼႆ လၵ်ႉပၢႆႈဢွၵ်ႇၶွၵ်ႈ ဢမ်ႇယွမ်း 30 ပၢႆ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းမိူင်းဝဵင်းၵူတ်ႉၶၢႆ ဢၼ်ႁူႉဢၼ်ၸွမ်း ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၼႆႉ လၢတ်ႈၼႄဝႃႈ မိူဝ်ႈဝၼ်းထီႉ 1 ဝၼ်းၼၼ်ႉၼႆ ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ၊ မိူဝ်ႈဝၼ်းထီႉ 1 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ၶၢဝ်းယၢမ်းၵၢင်ၶမ်ႈၼၼ်ႉၼႆ လႆႈငိၼ်းၶၢဝ်ႇမႃးဝႃႈ မီးၵူၼ်းလၵ်ႉဢွၵ်ႇၶွၵ်ႈ ဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ဝႆႉ တီႈယႄးသၶၢၼ်းၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ ယၢမ်းတေႃႈလဵဝ်ၵေႃႈၼႆ ၺွပ်း ႁႃၺွပ်းၵေႃႈ တၢင်းၽၢႆႇယႄး ဢၼ်တပ်ႉသိုၵ်းလွႆၶဝ်ၵုမ်းၵမ်ဝႆႉၼၼ်ႉၼႆ တိုၵ်ႉႁႃၺွပ်းၵေႃႈ ဢမ်ႇပႆႇႁၼ် ဝႃႈၼင်ႇၼႆၶႃႈ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ ၵူၼ်းၸိူဝ်းလၵ်ႉပၢႆႈၼႆႉၶႃႈ တေပဵၼ်ၵူၼ်း မိူၼ်ၸိူင်ႉၼင်ႇ ၵူၼ်းသႃႇသမ်ႉၵိၼ်ယႃႈမဝ်းၵမ် ႁူမ်ႈထိုင်ပႃး ၵူၼ်းလၵ်ႉၵူၼ်းၸူၼ်ၸိူဝ်းၼႆႉၶႃႈဢေႃႈ ဝႃႈၼင်ႇၼႆ။ ၵူၼ်းမိူင်းဝဵင်းၵူတ်ႉၶၢႆၵေႃႉၼိုင်ႈ လႆႈလၢတ်ႈၼႄဝႃႈ ယၢမ်းတေႃႈလဵဝ်ၼႆႉၼႆ လီၵူဝ်ဝႆႉဢေႃႈၼႆ ၵၢင်ၶမ်ႈၵၢင်ၶိုၼ်းၵေႃႈၼႆ ၵူဝ်ဝႃႈ ၵူၼ်းလၵ်ႉၵူၼ်းၸူၼ်ၸိူဝ်းဢၼ်ပၢႆႈဢွၵ်ႇၶွၵ်ႈၼၼ်ႉ တေမႃးႁဵတ်းႁၢႆႉၵူၼ်းဢၼ်ၵူၼ်းမိူင်းၼႆ ၵွပ်ႈၼၼ်လႄႈ ပဵၼ်လွင်ႈဢၼ်လီၵူဝ်ဝႆႉ ဝႃႈၼင်ႇၼႆၶႃႈ။ လႄႈ တီႈဝဵင်းၵူတ်ႉၶၢႆၼႆႉၵေႃႈ ယၢမ်ႈမီးပၼ်ႁႃမႃး ၵဵဝ်ႇၵပ်းလူၺ်ႈလွင်ႈဢၼ်ၵူၼ်းလၵ်ႉၵူၼ်းၸူၼ် လၵ်ႉဢဝ်ၸူၼ်ဢဝ်ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းၵေႃႈ ယၢမ်ႈမီးမႃးၶႃႈၼႃႇ။ ၵဵဝ်ႇလူၺ်ႈလွင်ႈဢၼ်မီးၵူၼ်းလၵ်ႉပၢႆႈဢွၵ်ႇၶွၵ်ႈ 30 ပၢႆၼႆႉၶႃႈၼႃႇ ၵူၼ်းမိူင်းဝဵင်းၵူတ်ႉၶၢႆ လႆႈလၢတ်ႈၼႄဝႃႈ ဢမ်ႇယုမ်ႇလေႃႇဝႃႈ ၶဝ်လၵ်ႉပၢႆႈဢွၵ်ႇ ဢမ်ႇၼၼ်ၵေႃႈ တေမီးၵူၼ်းပွႆႇ ၸဵမ်ၸိူဝ်းၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တီႈဢချုပ်ၶၢၼ်း တီႈၶွၵ်ႈၶင် ၼႂ်းယႄးသၶၢၼ်းဝဵင်းၵူတ်ႉၶၢႆၼႆႉ ပဵၼ်ဢၼ်ၼႅၼ်ႈၼႃတႄႉတႄႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၽွင်းပၢင်တိုၵ်းၼၼ်ႉၵေႃႈၼႆ ႁွင်ႈၶင်ဝႃႈၸိူဝ်းၼႆႉ ဢမ်ႇမီးလွင်ႈၵွႆ လွင်ႈလူႉသုမ်းသင်ၶႃႈ တိုၵ်ႉၶႅင်ႁႅင်း တိုၵ်ႉၶိုင်ၶမ်ႉယူႇၼႆလႄႈ လွင်ႈဝႃႈတေမီးၵူၼ်းလၵ်ႉဢွၵ်ႇၶွၵ်ႈငၢႆႈငၢႆႈလူမ်လူမ်ၼႆႉ ဢမ်ႇၸႂ်ႈမဵဝ်းမၼ်းၼႆ လႅပ်ႈတေမီးၵူၼ်းလၵ်ႉပွႆႇၵူၺ်း ဝႃႈၼင်ႇၼႆၶႃႈဢေႃႈ။ တီႈတႄႉတႄႉ သင်ၸိူဝ်ႉဝႃႈ မီးၵူၼ်းလၵ်ႉပၢႆႈၶႃႈၼႃႇ 30 ပၢႆ ၼႂ်းၶိုၼ်းလဵဝ်ၼႆႉၼႆ ထုၵ်ႇလီလႆႈမီးၵူၼ်းႁၼ် ႁူႉႁၼ်ၸွမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ သိုၵ်းလွႆၶဝ်ၵေႃႈ ဢမ်ႇၸႂ်ႈဝႃႈ ၶဝ်ၵေႃႈဢမ်ႇပႂ်ႉတူၺ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ဢမ်ႇပွႆႇပၼ်ၶိုၼ်းၶႃႈၼႃႇ ယဝ်ႉၵေႃႈ သင်ၸိူဝ်ႉဝႃႈ ၶဝ်ပွႆႇပၼ်ၶိုၼ်းၼႆ ၶဝ်ပိုၼ်ၽၢဝ်ႇဝႃႈ မီးၵူၼ်းလၵ်ႉပၢႆႈၼႆၵေႃႈၼႆ ပဵၼ်ႁင်းမၼ်းထႅင်ႈမဵဝ်းၼိုင်ႈၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၶႃႈ ၵူၼ်းမိူင်းဝဵင်းၵူတ်ႉၶၢႆၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ယၢမ်းတေႃႈလဵဝ်ၼႆႉၼႆ လီၵူဝ်ၶႃႈဢေႃႈၼႆ မိူဝ်ႈဢွၼ်တၢင်းတႄႉၼႆ တပ်ႉသိုၵ်း ၵူဝ်းၵၢင်ႉ MNDAA ၵေႃႈ ဢဝ်ႁူမ်ႇလူမ်ႈပၼ် တီႉၺွပ်းၵူၼ်းႁၢႆႉဝႃႈ ၵူၼ်းသၢမ်ၵိၼ်ယႃႈမဝ်းၵမ် ၸိူဝ်းၼႆႉၵေႃႈ လႆႈတပ်ႉသိုၵ်း MNDAA ၶဝ် တီႉၺွပ်းပၼ်ယူႇ။ ယၢမ်းတေႃႈလဵဝ်တႄႉ ဢမ်ႇႁၼ်တီႉၺွပ်းယဝ်ႉ။ ၵိုတ်းတပ်ႉသိုၵ်းလွႆ TNLA ၸုမ်းလဵဝ်ၵူၺ်း ဢၼ်တိုၵ်ႉႁဵတ်းၵၢၼ် ဢၼ်တိုၵ်ႉႁဵတ်းသၢင်ႈၵၢၼ်ငၢၼ်း ၵဵဝ်ႇၵပ်းလူၺ်ႈ ၺွပ်းၵူၼ်းၵိၼ်ယႃႈဝႃႈ ၺွပ်းၵူၼ်းႁၢႆႉဝႃႈ ၸိူဝ်းၼႆႉၼႆ မီးသိုၵ်းလွႆ TNLA ၵူၺ်း ႁဵတ်းသၢင်ႈပၼ်ၼႆ။ ယၢမ်းတေႃႈလဵဝ်သမ်ႉၼႆ မီးၵူၼ်းလွတ်ႈဢွၵ်ႇပဵၼ် 30 ပၢႆ ႁူမ်ႈထိုင်ပႃးၼႆ တင်းတပ်ႉသိုၵ်းလွႆၶဝ်ၵေႃႈ ဢမ်ႇဢဝ်ႁူမ်ႇလူမ်ႈလႆႈ တဵမ်တဵမ်ထူၼ်ႈထူၼ်ႈ မိူၼ်မိူဝ်ႈၵူႈပွၵ်ႈယဝ်ႉၼႆလႄႈ ၵူၼ်းဝၢၼ်ႈၵူၼ်းမိူင်းတႄႉ မႆႈၸႂ်လွင်ႈလွတ်ႈၽေး လွင်ႈယူႇသၢင်ႈၵိၼ်သဝ်းၼႆၶႃႈဢေႃႈ။ လွင်ႈဢၼ်လႆႈမီးပိူင်ပဵၼ် ၵဵဝ်ႇၵပ်းလူၺ်ႈလွင်ႈဢၼ်ၵူၼ်းလၵ်ႉဢွၵ်ႇႁွၵ်ႈ တီႈဝဵင်းၵူတ်ႉၶၢႆ 30 ပၢႆ ၼႂ်းၶၼႃႇ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်တႄႉ ဢမ်ႇလႆႈမီးၶေႃႈပိုၼ်ၽၢဝ်ႇဢွၵ်ႇမႃးသင်သေလွင်ႈၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၵူၼ်းတူၵ်းႁွၵ်ႈ ဢၼ်တပ်ႉသိုၵ်းလွႆ TNLA ၵုမ်းၵမ်ဝႆႉ တီႈဝဵင်းၵူတ်ႉၶၢႆၼၼ်ႉ လၵ်ႉပၢႆႈဢွၵ်ႇႁွၵ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ လူင်ပွင်ၸိုင်ႈ ဢၼ်ယူႇၽၢႆႇတႂ်ႈတပ်ႉသိုၵ်းမၢၼ်ႈၶဝ် ယၢမ်းတေႃႈလဵဝ်ၼႆႉၼႆ ၶၢႆႉဢဝ်လုမ်းဢုပ်ႉပိူင်ႇ ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ ဢၼ်မီးတီႈၸႄႈဝဵင်းႁူဝ်ပၢင်ႇ ၶၢႆႉၵႂႃႇတီႈၸႄႈဝဵင်းမၢၵ်ႇမၢင် မၢၵ်ႇမၼ်ႉၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 4 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ လႆႈမီးၶၢဝ်ႇဢွၵ်ႇမႃးဝႃႈ ၶွင်ႇသီႇၽၢႆႇၵႅတ်ႇၶႄ လႄႈ ၽၢႆႇႁူမ်ႇလူမ်ႈၸိူဝ်ႉၸၢတ်ႈၶႃႈၼႃႇ လႆႈလၢတ်ႈဝႃႈ ယၢမ်းတေႃႈလဵဝ်ၼႆႉၼႆ လႆႈၶၢႆႉဢဝ်လုမ်းဢုပ်ႉပိူင်ႇ ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ ဢၼ်မီးဝႆႉတီႈႁူဝ်ပၢင်ႇၼၼ်ႉၼႆ ၵႂႃႇပူၵ်းတင်ႈဝႆႉတီႈဝဵင်းမၢၵ်ႇမၢင် ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလႆႈၶၢႆႉႁွင်ႈၵၢၼ်လုမ်းၼႆႉၵေႃႈၼႆ လႆႈၸႂ်ႉဢဝ်ပၵ်းပိူင် 2008 ၶႃႈၼႃႇ ပႅၵ်ႈ 431 ၼႆႉၼႆ ဢဝ်ဢႃႇၼႃႇဢမ်းၼၢတ်ႈဢၼ်ၼႆႉသေ ၶၢႆႉဢဝ်တီႈလုမ်း ဢၼ်မီးတီႈႁူဝ်ပၢင်ႇၼႆႉ ၶၢႆႉၵႂႃႇဝႆႉတီႈဝဵင်းမၢၵ်ႇမၢင်ၼၼ်ႉၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ ယွၼ်ႉပိူဝ်ႈသင်လႄႈ ဢမ်ႇဝႆႉတီႈမၢၵ်ႇမၢင်ၵမ်းလဵဝ်လႃႇ ပေႃးဝႃႈၼႆၸိုင် ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၼၼ်ႉၼႆ မီးသဵၼ်ႈတၢင်းသၢႆတၢင်း တႃႇတေလုၵ်ႉဢဝ်တီႈဝဵင်းမၢၵ်ႇမၢင်ၼႆႉ ၵႂႃႇၸူးဝဵင်းပၢင်သၢင်းၵေႃႈ ပဵၼ်လွင်ႈယၢပ်ႇၽိုတ်ႇတႄႉတႄႉၼႆလႄႈ ၸင်ႇဝႃႈ လူင်ပွင်ၸိုင်ႈၶဝ် လႆႈဢဝ်ဝႆႉတီႈဝဵင်းႁူဝ်ပၢင်ႇၼၼ်ႉၶႃႈၼေႃႈ လုမ်းဢုပ်ႉပိူင်ႇၼႆႉၶႃႈၼႃႇ။ ဝၢႆးသေယၢမ်းတေႃႈလဵဝ်တႄႉၼႆ မီးလွင်ႈၶိုၼ်ႈယႂ်ႇမႃးၽွင်ႈယဝ်ႉၼၼ်ႉလႄႈ သဵၼ်ႈတၢင်းၵႂႃႇမႃးၵေႃႈလီယဝ်ႉၼၼ်ႉလႄႈ ၸင်ႇဝႃႈ ၶိုၼ်းၶၢႆႉဢဝ်လုမ်းၼႆႉ မႃးဝႆႉတီႈဝဵင်းမၢၵ်ႇမၢင်ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ၵူၼ်းမိူင်းဝဵင်းမၢၵ်ႇမၢင်တႄႉ လၢတ်ႈၼႄဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်လူင်ပွင်ၸိုင်ႈမိူင်းႁူမ်ႈတုမ်ၶဝ် ဢဝ်လုမ်းၶဝ်မႃးဝႆႉၵႃႈၼႆႉၼႆၼႆ ပဵၼ်လွင်ႈလီယူႇလႄႈ မုင်ႈမွင်းဝႃႈ တေပူၵ်းပွင်ႁႂ်ႈဝဵင်းမၢၵ်ႇမၢင်ၼႆႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးၶိုၼ်ႈၸၼ်ႉလုၵ်ႈလုမ်ႈၾႃႉၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇပၵ်းပိူင်လၵ်းမိူင်း 2008 ၼႆႉၶႃႈၼႃႇ ပုၵ်ႉမ 56 ပုၵ်ႉမၽႄ သႃႇလူင်းၶႃႈၼႃႇ ၼႂ်းမိူင်းတႆးလၢႆလၢႆၸႄႈဝဵင်း မိူၼ်ၸိူင်ႉၼင်ႇ ဝဵင်းႁူဝ်ပၢင်ႇ ဝဵင်းမိူင်းပွၵ်ႉ ဝဵင်းပၢင်ဝၢႆ ဝဵင်းၼႃးၽၢၼ်း ဝဵင်းမၢၵ်ႇမၢင် ဝဵင်းပၢင်သၢင်း ဢမ်ႇၼၼ် ႁွင်ႉဝႃႈပၢင်ၶမ်းၶႃႈၼႃႇ ၸႄႈၼႆႉၼႆ လႆႈယုၵ်ႉပဵၼ် တႃႈလိၼ်ၽွင်းငမ်းတူဝ်ၵဝ်ႇဝႃႉဝႆႉၼႆၶႃႈဢေႃႈ။ ၼၼ်ႉၼၼ်ႉၶႃႈ တီႈဝဵင်းပၢင်သၢင်း ဝဵင်းၼႃးၽၢၼ်း ဝဵင်းပၢင်ဝၢႆ ဝဵင်းမိူင်းပွၵ်ႉ ၸိူဝ်းၼႆႉတႄႉၼႆ တပ်ႉသိုၵ်း UWSA ၶဝ်ၵုမ်းၵမ်ဝႆႉ ၼႂ်းၼၼ်ႉသမ်ႉၶႃႈၼႃႇ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ်သမ်ႉၼႆ လႆႈၵုမ်းၵမ်ဝႆႉတီႈဝဵင်းႁူဝ်ပၢင်ႇ လႄႈ ဝဵင်းပၢင်လူင် ဝဵင်းမၢၵ်ႇမၼ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉသမ်ႉ တပ်ႉသိုၵ်းမၢၼ်ႈၶဝ်ၵုမ်းၵမ်ဝႆႉၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ မိူဝ်ႈၽွင်းပၢင်တိုၵ်း 1027 ၼၼ်ႉသမ်ႉၼႆ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းဝဵင်းႁူဝ်ပၢင်ႇ လႄႈ ဝဵင်းပၢင်လူင်ၼၼ်ႉၼႆ ၶဝ်တိုၵ်းဢဝ်သေ ယဝ်ႉၵေႃႈ ၶိုၼ်းမႄးဢဝ် သွင်ဝဵင်းၼႆႉ ဢၢပ်ႈပၼ်တီႈတပ်ႉသိုၵ်းဝႃႉ UWSA ၶဝ်ၼၼ်ႉၶႃႈၼႃႇ။ ၸင်ႇဝႃႈ ယၢမ်းတေႃႈလဵဝ်တႄႉၼႆ တီႈဝဵင်းႁူဝ်ပၢင်ႇ လႄႈ ဝဵင်းပၢင်လူင်ၵေႃႈ တပ်ႉသိုၵ်းဝႃႉ UWSA ၶဝ်ၶိုၼ်းၵုမ်းၵမ်ဝႆႉယဝ်ႉ။ ဢၼ်ၵိုတ်းတီႈဝဵင်းမၢၵ်ႇမၢင်ၼႆႉတႄႉၼႆ တပ်ႉသိုၵ်းမၢၼ်ႈၶဝ် ယင်းတိုၵ်ႉၵုမ်းၵမ်ဝႆႉယူႇၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ တပ်ႉသိုၵ်းမၢၼ်ႈၶဝ် တေၶၢႆႉဢဝ်လုမ်းဢုပ်ႉပိူင်ႇၵႂႃႇတီႈဝဵင်းမၢၵ်ႇမၢင်ၼၼ်ႉၶႃႈၼႃႇ။ ဢေႃႈၶႃႈ ၶၢဝ်ႇၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ လူင်ပွင်ၸိုင်ႈဢၼ်ယူႇတႂ်ႈတပ်ႉသိုၵ်းမၢၼ်ႈၶဝ် ၶၢႆႉဢဝ်လုမ်းဢုပ်ႉပိူင်ႇ ဢၼ်မီးၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ တီႈၸႄႈဝဵင်းႁူဝ်ပၢင်ႇၼၼ်ႉ ၶၢႆႉၵႂႃႇတီႈၸႄႈဝဵင်းမၢၵ်ႇမၢင် ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ဝႃႈၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။